Good morning everyone. မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးလၢတ်ႈၼႄ လွၵ်းလၢႆးပုၼ်ႈတႃႇတေႁဵတ်းႁႂ်ႈၸၢတ်ႈပၢၼ်ႁဝ်းၶႃႈ ၵႅၼ်ႇၶႅင်ၶိုၼ်ႈလိူဝ်ၵဝ်ႇ။ ၸွမ်းၼင်ႇၵႂၢမ်းဢင်းၵိတ်ႉၶဝ်မီးဝႆႉ How to make your life stronger. ၼႂ်းၵႂၢမ်းႁူဝ်ၼႆႉ မၼ်းတေမီးတီႈပွင်ႇဝႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁဵတ်းႁႂ်ႈၸၢတ်ႈပၢၼ်ႁဝ်းၵႅၼ်ႇၶႅင်ၶိုၼ်ႈ ႁဝ်းၶႃႈဢမ်ႇလူဝ်ႇလႆႈၵူဝ်ပၼ်ႁႃ။ ပၼ်ႁႃဢၼ်ၶဝ်ႈမႃးၼႂ်းၽဝၸၢတ်ႈပၢၼ်ႁဝ်းၶႃႈ ၵူႈဝၼ်းဝၼ်းၼၼ်ႉ ပဵၼ်မၢၵ်ႇႁိၼ်လပ်းၽႃႉ ဢၼ်တေမႃးလပ်းပၼ်ႁႂ်ႈၽႃႉမိတ်ႈလႅဝ်းႁဝ်း ဢၼ်မီးယူႇတီႈႁဝ်းၼၼ်ႉ ပဵၼ်ဢၼ်ၽၢႆၶိုၼ်ႈသေ ပုၼ်ႈတႃႇတေတႅပ်းလႆႈ တူၼ်ႈမႆႉယိူဝ်ႈယႃႈ ဢၼ်တင်းၼမ် ဢၼ်မီးယူႇ ပၢၵ်ႇၼႃႈသိုဝ်ႈၼႃႈတၼ်းတႃႁဝ်းၶႃႈတင်းသဵင်ႈၼၼ်ႉ။ သင်ၸိူဝ်ႉဝႃႈ ႁဝ်းၶႃႈၵူဝ်ပၼ်ႁႃသေ ဢမ်ႇၶႂ်ႈၵႄႈလိတ်ႈပၼ်ႁႃ ဢမ်ႇၶႂ်ႈႁူပ်ႉထူပ်းပၼ်ႁႃ ပေႃးဝႃႈၼႆ ပုၼ်ႈတႃႇႁဝ်းၶႃႈတေၵႅၼ်ႇၶႅင် တေလႅတ်းၽႂ်းၽၢႆ မိူၼ်ၼင်ႇၽႃႉမိတ်ႈလႅဝ်းၶဝ်ၼၼ်ႉ ဢမ်ႇမီးဝၼ်းပဵၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ပုၼ်ႈတႃႇၸၢတ်ႈပၢၼ်ႁဝ်းၶႃႈၼႆႉ တေပဵၼ်လွင်ႈၵႅၼ်ႇၶႅင်ၶိုၼ်ႈ တေမီးလွင်ႈၵႅၼ်ႇၶႅင်ၶိုၼ်ႈၼႆႉ ဢွၼ်တၢင်းသုတ်း ႁဝ်းၶႃႈလူဝ်ႇလႆႈယွမ်းတုၵ်ႉၶ လူဝ်ႇလႆႈယွမ်းၵႄႈပၼ်ႁႃ လူဝ်ႇလႆႈၶတ်းၸႂ်ၵႄႈပၼ်ႁႃ ဢၼ်ၶဝ်ႈမႃးၼႂ်းၸၢတ်ႈပၢၼ်ၵူႈဝၼ်းဝၼ်း။ မၼ်းၵေႃႈမိူၼ်ၵၼ်တင်းတူၼ်ႈမႆႉ ဢၼ်တူၼ်ႈမႆႉယႂ်ႇ တူၼ်ႈမႆႉလူင်ၶဝ် သင်ၸိူဝ်ႉဝႃႈ ဢမ်ႇမီးႁၢၵ်ႈ ဢၼ်ပိုၼ်ႉၶၢမ်ႇငဝ်ႈမၼ်း ၵႅၼ်ႇၶႅင်လီ ဢၼ်ၸိုမ်းၶဝ်ႈလူင်းလိၼ်ၵႂႃႇၼၼ်ႉ ပေႃးဝႃႈၼႆၸိုင် မၼ်းၵေႃႈတေဢမ်ႇမီးလွင်ႈၵႅၼ်ႇၶႅင် တူၼ်ႈမႆႉလူင်ၼၼ်ႉၵေႃႈ တေလူမ်ႉလူင်းၵႂႃႇလႆႈငၢႆႈငၢႆႈ။ မိူၼ်ၼႆၼင်ႇၵဝ်ႇ ၸၢတ်ႈပၢၼ်ႁဝ်းၶႃႈၵေႃႈ လူဝ်ႇလႆႈမီးပိုၼ်ႉၶၢမ်ႇလႄႈ တူဝ်ထူပ်းတင်းၼမ်ၵွၼ်ႇ ႁဝ်းၶႃႈၸင်ႇတေၵႅၼ်ႇၶႅင်လႆႈ မိူၼ်ၼင်ႇတူၼ်ႈမႆႉလူင်ၶဝ် ဢၼ်မီးယူႇတီႈၼႂ်းပႃႇထိူၼ်ႇၼၼ်ႉ။